ၼႃႇသေမႃးယဝ်ႉၶႃႈ။ ၸိူင်ႉၼႆတႄႉ သိုၵ်းမၢၼ်ႈၵၢၼ်ႉၸၼ်ဢွၼ်ႇယိင်း ပၢႆႈၽေးသိုၵ်း ဢႃႇယုပႆႇထိုင် ၶႃႈတၢႆပႅတ်ႈသေဢမ်ႇၵႃး ယိုဝ်းတၢႆပႃး ၵေႃႉပဵၼ်မႄႈလႄႈ တင်းၼွင်ႉ တင်းၸဝ်ႈၸၢင်းပႃးၼိုင်ႈ တီႈႁိမ်းဝၢၼ်ႈၼႃးဢၢႆႈၶၢၼ်ႉ။ ၵူၼ်းဝၢၼ်ႈသၢမ်ၵေႃႉမႄႈလုၵ်ႈလႄႈ ၸဝ်ႈၸၢင်းတူၼ်ၼိုင်ႈ ဢၼ်ပၢႆႈၽေးသိုၵ်း ၵႂႃႇယူႇဝႆႉတီႈထဵင် ၼႂ်းသူၼ် ႁိမ်းဝၢၼ်ႈၼႃးဢၢႆႈၶၢၼ်ႉ ဢိူင်ႇၼႃးၶၢၼ်ႉ ဢၼ်မီးၽၢႆႇၸၢၼ်းဝဵင်းၵျွၵ်ႉမႄး ယၢၼ်ၵႆၵၼ်တင်းဝဵင်း ဢမ်ႇထိုင် 10 လၵ်းၼၼ်ႉ ၺႃးယိုဝ်းတၢႆ ၼႂ်းၼၼ်ႉပႃးတင်း ဢွၼ်ႇယိင်းဢႃႇယုပႆႇထိုင် 18 ၼၼ်ႉ ၺႃးသိုၵ်းမၢၼ်ႈၵၢၼ်ႉၸၼ်လူလၢႆသေ ၶႃႈတၢႆပႅတ်ႈ လႆႈႁူႉၼင်ႇၼႆ။ ဝၼ်းထီႉ 24 9 လိူၼ် 2025 မိူဝ်ႈဝႃးၼႆႉ ၽွင်းယၢမ်းႁူဝ်ၶမ်ႈၼၼ်ႉ ၵူၼ်းဝၢၼ်ႈသၢမ်ၵေႃႉမႄႈလုၵ်ႈ ပႃႈလႅင်း ဢႃႇယု 48 လႄႈ လုၵ်ႈယိင်း ၼၢင်းတဵင်းသႃႇ တင်းလုၵ်ႈၸၢႆး ၸိုဝ်ႈၸၢႆးမွင်ႇ ႁူမ်ႈတင်းၸဝ်ႈၸၢင်းပႃးၼိုင်ႈ ဢၼ်ငိူင်ႉပၢႆႈၽေး ၵႂႃႇယူႇဝႆႉတီႈသုမ်ႉထဵင်ၼႂ်းသူၼ် ဢၼ်ယၢၼ်ၵႆၵၼ်တင်း ဝၢၼ်ႈၼႃးဢၢႆႈၶၢၼ်ႉ မွၵ်ႈၶိုင်ႈလၵ်းၼၼ်ႉ ၵေႃႉပဵၼ်ၼၢင်းတဵင်းသႃႇၼၼ်ႉ လႆႈထုၵ်ႇၺႃးၸုမ်းသိုၵ်းမၢၼ်ႈၵၢၼ်ႉၸၼ်လူလၢႆသေ ၶႃႈႁႅမ်တၢႆ။ ၸဝ်ႈၸၢင်းလႄႈ ဢိၵ်ႇတင်းၵေႃႉပဵၼ်မႄႈ ၼွင်ႉၸၢႆးမၼ်းၵေႃႈ လႆႈထုၵ်ႇၺႃးယိုဝ်းတၢႆပႃးထႅင်ႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ လႅင်ႇၶၢဝ်ႇၼႂ်းပိုၼ်ႉတီႈလၢတ်ႈဝႃႈ မိူဝ်ႈဝႃးၵၢင်ဝၼ်းၼၼ်ႉ သိုၵ်းမၢၼ်ႈၼႆႉ ႁွတ်ႈၽႅဝ်မႃးတီႈဝၢၼ်ႈၼႃးဢၢႆႈၶၢၼ်ႉသေ တီႈဝၢၼ်ႈၼၼ်ႉ ၵူၼ်းဝၢၼ်ႈၶဝ် ဢွၼ်ၵၼ်ပၢႆႈၽေးပၢင်တိုၵ်းၵႂႃႇ ၶႂ်ႈၸမ်မူတ်းယဝ်ႉသေ ၵိုတ်းဝႆႉသၢမ်ၵေႃႉမႄႈလုၵ်ႈလႄႈ ၸဝ်ႈသၢင်ႇပႃးၼိုင်ႈ လႆႈၵိုတ်းပႂ်ႉ တႃႇတေလုမ်းလႃးတူၺ်းထိုင်ၸဝ်ႈသြႃႇ ဢၼ်ဢမ်ႇယူႇလီတီႈၼႂ်းဝၢၼ်ႈၼၼ်ႉဢေႃႈ ဝႃႈၼႆ။ ယဝ်ႉသိုပ်ႇလၢတ်ႈၼႄထႅင်ႈဝႃႈ ဝၢႆးၼၼ်ႉ ၼၢင်းမႄႈလုၵ်ႈသၢမ်ၵေႃႉ ၵေႃႉပဵၼ်မႄႈလႄႈလုၵ်ႈၼၼ်ႉၵေႃႈ ဢၼ်လႆႈပၢႆႈၵႂႃႇသွၼ်ႈယူႇတီႈၼႂ်းသူၼ်ႁိမ်းဝၢၼ်ႈၼၼ်ႉ မႄႈလႄႈလုၵ်ႈၸၢႆး ထုၵ်ႇယိုဝ်းတၢႆတီႈၼႂ်းသူၼ်ၵမ်းလဵဝ်သေ လုၵ်ႈယိင်း ဢၼ်ပႆႇတဵမ်ဢႃႇယုၼၼ်ႉၵေႃႈ လႆႈၺႃးၵူၼ်းမၢၼ်ႈမိူၵ်ႈလိူင်ႇၸိူဝ်းၼၼ်ႉ ၵၢၼ်ႉၸၼ်လူလၢႆသေ ၶႃႈတၢႆပႃးထႅင်ႈဢေႃႈ။ ၼႂ်းသူၼ်ဢၼ်ၶဝ်မႄႈလုၵ်ႈသၢမ်ၵေႃႉ ပၢႆႈၵႂႃႇသွၼ်ႈယူႇသဝ်းဝႆႉၼၼ်ႉၵေႃႈ လႆႈႁၼ်ပႃးတင်းၶူဝ်းၶွင် ဢၼ်ၵဵဝ်ႇၶွင်ႈၵၼ်တင်းၵူၼ်းသိုၵ်းမၢၼ်ႈၶဝ် တူၵ်းဝႆႉလႄႈ လၢတ်ႈယိုၼ်ယၼ်လႆႈဝႃႈ ပဵၼ်ၽီမိုဝ်းသိုၵ်းမၢၼ်ႈၶဝ် ၵေႃႉလူင်းမိုဝ်းႁဵတ်းသၢင်ႈၵူၺ်းၶႃႈ။ လွင်ႈၶႃႈႁႅမ်တၢႆၵူၼ်း လႄႈ သင်ၶၸဝ်ႈ ဢၼ်ဢမ်ႇၵဵဝ်ႇၶွင်ႈသင်တင်းၵၢၼ်သိုၵ်း သိုၵ်းၸုမ်းလႂ်ၵေႃႈယဝ်ႉ တိုၼ်းဢမ်ႇထုၵ်ႇလီပဵၼ်လႃးလႃးၶႃႈ လၢတ်ႈၼႄၼင်ႇၼႆ။ ၼွၵ်ႈလိူဝ်သေၼၼ်ႉၵေႃႈ မိူဝ်ႈဝၼ်းထီႉ 25 9 လိူၼ် 2025 မိူဝ်ႈၼႆႉၵေႃႈ သိုၵ်းမၢၼ်ႈဢဝ်မၢၵ်ႇပွႆႇသႂ်ႇသိုၵ်းပလွင် TNLA ၶဝ် ၸိူဝ်းပၵ်းသဝ်းဝႆႉ ၸိူဝ်းဝၢၼ်ႈၸၶၢၼ်းသႃႇၼၼ်ႉ ႁၢဝ်ႈႁၢဝ်ႈႁႅင်းႁႅင်း ပွႆႇသႂ်ႇၸမ်သုတ်းဝၼ်းသေတႃႉ ၵူၺ်းၵႃႈ လွင်ႈတုမ်ႉတိူဝ်ႉလႄႈ လွင်ႈလူႉသုမ်းတီႈၼႂ်းဝၢၼ်ႈၼၼ်ႉတႄႉ ဢမ်ႇပႆႇလႆႈႁူႉၸွမ်းၼႆယဝ်ႉ။